မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်း ၽၢၼ်ႇတၢင်းၶျွင်ႈယူႇထုပ်ႉ လႄႈတင်းၽဵတ်ႉၾဵတ်ႉပုၵ်ႉၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းမိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶႃႈႁဝ်း ၼႂ်းလၢႆးၵၢၼ်ႁဵၼ်းသွၼ်လၢႆးလိၵ်ႈထႆးၼႆႉၶႃႈၼေႃႈ။ တွၼ်ႈတႃႇမိူဝ်ႈၼႆႉၵေႃႈ ႁဝ်းၶႃႈတေၵႂႃႇ ဢေႃးဢၢင်ႇၼမ်းၼႃႈၼႆႉၶႃႈၼေႃႈ။ မိူဝ်ႈပူၼ်ႉမႃးၵေႃႈ ႁဝ်းၶႃႈလႆႈလဵပ်ႈႁဵၼ်းၵႂႃႇ ႁေႃႁိပ်ႇၼမ်းၼႃႈၼၼ်ႉၶႃႈၼေႃႈ။ မႃးၼႂ်းတွၼ်ႈၼႆႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်း ဢေႃးဢၢင်ႇၼမ်းၼႃႈၼႆႉၶႃႈၼေႃႈ။ ဢေႃးဢၢင်ႇၼမ်းၼႃႈၼၼ်ႉ မီးယူႇသီႇတူဝ်ၼႆႉၶႃႈၼေႃႈ၊ မီးသီႇတူဝ်ၵူၺ်းၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈလႆႈဝႆႉသီႇတူဝ်ၼႆယဝ်ႉၼႆၵေႃႈ ႁဝ်းၶႃႈလူဝ်ႇလႆႈၸႂ်ႉမႃးၵေႃႈ မၼ်းၵေႃႈငၢႆႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈလႆႈတွင်းဝႆႉၼႆႉၶႃႈၼေႃႈ၊ ဢၢၼ်ႇဝႆႉတွင်းဝႆႉၼႆႉၶႃႈ။ ဢေႃးဢၢင်ႇၼမ်းၼႃႈမီးသီႇတူဝ်ၼႆႉၶႃႈၼေႃႈ။ မီးၸိူင်ႉႁိုဝ်ၼႆ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶႃႈႁၼ် တႅမ်ႈဝႆႉၼႆႉၵေႃႈ จำเป็นต้องเรียนรู้และเข้าใจ ၼႆႉၶႃႈၼေႃႈ။ ၵေႃႈပွင်ႇဝႃႈ မၼ်းၼမ်လွင်ႈၼၼ်ႉၶႃႈၼေႃႈ၊ တေလႆႈႁဵၼ်းႁူႉဝႆႉၼႆႉၶႃႈၼေႃႈ၊ ႁဵၼ်းႁူႉပွင်ႇၸႂ်ၼႆႉၶႃႈ။ คำที่ใช้ ဢေႃး นำ ในปัจจุบันมีสี่คำ ၼႆႉၶႃႈၼေႃႈ။ ပွင်ႇဝႃႈ ဢၼ်ၸႂ်ႉဢေႃးဢၢင်ႇၼမ်းၼႃႈၼၼ်ႉၶႃႈၼေႃႈ မီးယူႇသီႇတူဝ်ၼႆႉၶႃႈၼေႃႈ။ ဢၼ်ၸႂ်ႉၽွင်းယၢမ်းတေႃႈလဵဝ်ၼႆႉၶႃႈၼေႃႈ ႁဝ်းၶႃႈတေလႆႈတွင်းဝႆႉၼႆႉၶႃႈၼေႃႈ။ မၼ်းဝႃႈ ၼႂ်းလိၵ်ႈၵေႃႈလၢတ်ႈဝႆႉဝႃႈ မၼ်းၼမ်လွင်ႈၼႆႉၶႃႈၼေႃႈ တေလႆႈဢဝ်ၸႂ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢေႃးၼမ်းယေႃးၼႆႉၶႃႈၼေႃႈ ဢေႃးဢၢင်ႇၼႆႉၶႃႈၼေႃႈ ယဝ်ႉၵေႃႈ ၼမ်းၼႃႈယေႃးၼႆႉၶႃႈၼေႃႈ ၼႆႉၶႃႈၼေႃႈ ဢေႃးယေႃးဢႃႇယႃႇၼႆႉၶႃႈၼေႃႈ ဢေႃးယေႃးဢႃႇယႃႇ ဢေႃးယေႃးဢူႇယူႇ ဢေႃးယေႃးဢႃငေႃးယၢင်း ไม้เอก อย่าง ၼႆႉၶႃႈၼေႃႈ ဢေႃးယေႃးဢႃယႃ ไม้เอก อย่า ၼႆႉၶႃႈ ဢေႃးယေႃးဢူယူ ไม้เอก อยู่ ဢေႃးယေႃးဢႃငေႃးယၢင်း ไม้เอก อย่าง ဢေႃးယေႃးဢႃၵေႃး อยาก ၼႆႉၶႃႈၼေႃႈ อยาก ၼႆႉၶႃႈ ပွင်ႇဝႃႈၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးတူၺ်းတီႈပွင်ႇဢိတ်းၼိုင်ႈၼႆႉၶႃႈၼေႃႈ။ ความหมายของคำมีดังนี้ ၼႆႉၶႃႈၼေႃႈ တႅမ်ႈဝႆႉၸိူင်ႉၼၼ်ၶႃႈၼေႃႈ။ อย่า อย่า ၼႆႉပွင်ႇဝႃႈ ႁၢမ်ႈၼႆႉၶႃႈၼေႃႈ၊ ห้ามไม่ให้กระทำ ၼႆႉၶႃႈၼေႃႈ။ ႁၢမ်ႈၵေႃႈ မိူၼ်ၸိူင်ႉဝႃႈ ယႃႇႁဵတ်းၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ လုၵ်ႈဢွၼ်ႇတေႁဵတ်းမဵဝ်းမဵဝ်းၼႆၵေႃႈ ႁဝ်းႁၢမ်ႈဝႃႈ ႁဝ်းႁၢမ်ႈၼႆႉၶႃႈၼေႃႈ၊ ႁဝ်းႁၢမ်ႈဝႃႈ ယႃႇႁဵတ်း ႁၢမ်ႈႁဵတ်းၼေႃႈ ႁၢမ်ႈႁဵတ်းၼႃႇ ယၢင်ႇၸိူင်ႉၼၼ်ၶႃႈၼေႃႈ။ ไม่ให้กระทำ ၼႆႉၵေႃႈ ဢမ်ႇပၼ်ႁဵတ်းၼၼ်ႉၶႃႈၼေႃႈ။ ဢၼ်ၼႆႉ อย่า ၼႆႉပွင်ႇမႃးၸိူင်ႉၼၼ်ၶႃႈၼေႃႈ၊ တီႈပွင်ႇမၼ်းၶႃႈၼႃႇ อย่า ၼႆႉ။ อยู่ อยู่ ၼႆႉ တီႈပွင်ႇမၼ်းၵေႃႈ တီႈၽၵ်းၼၼ်ႉၶႃႈၼေႃႈ၊ တီႈယူႇတီႈသဝ်းၶႃႈ။ ဢၼ်ၼႆႉၵေႃႈ ၽၵ်းၼႆႉၶႃႈၼေႃႈ ဝႃႈၸိူင်ႉၼၼ်ၶႃႈၼေႃႈ။ ၽၵ်းၼႆႉပဵၼ်တီႈယူႇတီႈသဝ်းၶႃႈၼႃႇ။ ဢမ်ႇၸႂ်ႈ ပေႃးပဵၼ်တႆးၶႃႈတႄႉ ပေႃးၽၵ်းၼႆႉတႄႉ ၵိၼ်ၼၼ်ႉၶႃႈၼေႃႈ။ ၵူၺ်းပီႈၼွင်ႉထႆးၶႃႈတႄႉ ပေႃးၽၵ်းၼႆႉသမ်ႉ ပဵၼ်တီႈယူႇတီႈသဝ်း။ ပေႃးၽၵ်းဢၼ်ႁဝ်းၶႃႈၵိၼ်ၼႆႉ ၶဝ်သမ်ႉဝႃႈ ၽၵ်ႉၼႆႉၶႃႈၼေႃႈ၊ ပဵၼ်သဵင်သုင်ၶႃႈၼေႃႈ၊ ပဵၼ်သဵင်သုင် ၽၵ်ႉၼႆႉၶႃႈၼေႃႈ။ ပေႃးဝႃႈ ၽၵ်းၼႆႉ ပဵၼ်လိုဝ်ႈႁိူဝ်ႉ ႁဵတ်းၼႆၶႃႈၼေႃႈ။ อาศัย ၼႆႉၶႃႈၼေႃႈ၊ อาศัย ၵေႃႈၸႂ်ႈၶႃႈၼေႃႈ၊ อาศัยยังมีชีวิต ၼႆႉၶႃႈၼေႃႈ၊ တိုၵ်ႉမီးသၢႆၸႂ်ယူႇ ၼႆႉၶႃႈၼေႃႈ။ တီႈပွင်ႇဝႃႈၵႂႃႇၸိူင်ႉၼႆၶႃႈၼေႃႈ။ อย่าง ၼႆႉၵေႃႈ ชนิด ၼႆႉၶႃႈၼေႃႈ၊ ชนิด ၵေႃႈ မိူၼ်ၸိူင်ႉဝႃႈ ဢၼ်ၼၼ်ႉဢၼ်ၼႆႉၼႆႉၶႃႈၼေႃႈ၊ တီႈပွင်ႇဝႃႈၵႂႃႇၸိူင်ႉၼႆၶႃႈၼေႃႈ။ ชนิด ၼႆႉ ဢၼ်ၼၼ်ႉ ဢၼ်ၼႆႉ ႁဵတ်းၼႆၶႃႈၼေႃႈ။ วิธี ၵေႃႈ လွၵ်းလၢႆးမၼ်းၼႆႉၶႃႈၼေႃႈ။ แบบ ၵေႃႈ မိူၼ်ၸိူင်ႉဝႃႈ လွင်ႈတၢင်းမၼ်းၼၼ်ႉၶႃႈၼေႃႈ။ เยี่ยง ยอเองอเยียง ไม้เอก เยี่ยง ၼႆႉ เยี่ยง ၵေႃႈ မီးထႅင်ႈမဵဝ်း ႁဵတ်းၼႆၶႃႈၼေႃႈ။ สออีงอสิง ไม้เอก สิ่ง ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ สิ่ง ၵေႃႈ မီးထႅင်ႈဢၼ်ၼိုင်ႈၼႆၶႃႈၼေႃႈ၊ တီႈပွင်ႇၵႂႃႇၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၸႂ်ႈ ပေႃးဝႃႈလူဝ်ႇၸႂ်ႉမႃး ပေႃးဝႃႈႁဝ်းၶႃႈၵႂႃႇႁၼ်တၢင်းၼႃႈၶႃႈၼေႃႈ၊ อย่าง ၼႆၶႃႈၼေႃႈ၊ อย่างหนึ่ง ชนิดหนึ่ง ၼႆၶႃႈၼေႃႈ။ อยาก ၼႆၶႃႈ၊ ဢၼ်ၼႆႉၵေႃႈ ปรารถนา ၼႆၶႃႈၼေႃႈ၊ တီႈပွင်ႇဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ปรารถนา ၵေႃႈ မိူၼ်ၸိူင်ႉဝႃႈ อยากလႆႈ ใคร่လႆႈ ၼၼ်ႉၶႃႈၼေႃႈ။ ประสงค์ ต้องการ หิว กระหาย ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ၵႂၢမ်းပဵၼ် မၼ်းပဵၼ်တီႈပွင်ႇ อยาก မူတ်းမူတ်းၶႃႈၼေႃႈ။ မိူၼ်ၸိူင်ႉဝႃႈ หิวข้าว ၼႆၵေႃႈ တွင်ႉမႆႈၶဝ်ႈၼၼ်ႉၶႃႈၼေႃႈ။ ၵမ်ႈၽွင်ႈဝႃႈ อยากข้าว อยากข้าว ၵေႃႈဝႃႈၶႃႈၼေႃႈ။ ပေႃးဝႃႈႁဝ်းယူႇၸွမ်းပီႈၼွင်ႉထႆးၵေႃႈ တေၵႆႉငိၼ်းၶႃႈၼေႃႈ။ ပေႃး กระหาย ၼႆ ပွင်ႇဝႃႈ တွင်ႉမႆႈ ၶႂ်ႈၵိၼ်ၼမ်ႉၼၼ်ႉၶႃႈၼေႃႈ။ กระหายน้ำ ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ หิวน้ำ ၼႆၶႃႈၼေႃႈ။ อยากดื่มน้ำ ၼႆၶႃႈၼေႃႈ။ ၶႃႈ ၵိၼ်ၼႆႉ ၶဝ်ဢမ်ႇၵႆႉဝႃႈၼႃႇ၊ ပေႃးပဵၼ်ၼမ်ႉၼႆ ၶဝ်ၵႆႉဝႃႈ ดื่ม ၼႆၶႃႈၼေႃႈ။ ပီႈၼွင်ႉထႆးၶဝ် တေဝႃႈၸိူင်ႉၼႆၶႃႈၼေႃႈ။ ၵေႃႈတေပဵၼ် ဢေႃးၼမ်းယေႃး ၼႆၶႃႈၼေႃႈ။ ဢၼ်ၵေႃႈႁွင်ႉဝႃႈ ဢေႃးဢၢင်ႇၼမ်းၼႃႈ ၼႆၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉ ၼႆၶႃႈၼေႃႈ။ ပေႃးပၢၼ်ၼႃႈမႃး ႁဝ်းၶႃႈတေၵႂႃႇတွၼ်ႈၽိုၵ်းလူင် ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်မဵင်း ၼႆၶႃႈၼေႃႈ။ ပေႃးပဵၼ်လိၵ်ႈတႆးၶႃႈၼေႃႈ လိၵ်ႈထႆးၵေႃႈမီးမိူၼ်ၵၼ် ၼႆၶႃႈၼေႃႈ။ ပီႈၼွင်ႉၶႃႈ လူဝ်ႇလႆႈဢၢၼ်ႇဝႆႉႁႂ်ႈမၼ်းတွင်း ၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ ၶဝ်ႈမႃးတူၺ်း လဵပ်ႈႁဵၼ်းလိၵ်ႈထႆးၸွမ်းၵၼ်ၼႆၵေႃႈ ဢၢၼ်ႇဝႆႉႁႂ်ႈမၼ်းတွင်းၶႃႈၼေႃႈ ဝႃႈ ယႃႇ ယူႇ ယၢင်ႇ ယၢၵ်ႇ ၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ဢမ်ႇတွင်းၼႆ ၵမ်းၼၼ်ႉ ပေႃးၵႂႃႇတၢင်းၼႃႈမႃးၼႆ ပေႃးလူဝ်ႇၸႂ်ႉမႃးၼႆ မၼ်းတေဢမ်ႇလႆႈ ၼႆၶႃႈၼေႃႈ။ မၼ်းတေယၢပ်ႇႁဝ်း ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပီႈၼွင်ႉၶႃႈ လူဝ်ႇလႆႈတွင်းဝႆႉ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ် လၢႆးၵၢၼ်ႁဵၼ်းလိၵ်ႈထႆးႁဝ်းၶႃႈ ၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ ၼႆၶႃႈၼေႃႈ တီႈၶဝ်ႈမႃးပၼ်ၼႅၼ်ႈပၼ်ႁႅင်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းတူၺ်း တီႈၶျွင်ႈယူႇထုပ်ႉၶႃႈႁဝ်း မႃးပၼ်ႁႅင်းၸႂ်ၶႃႈႁဝ်း ၼႆၶႃႈၼေႃႈ။ ႁဵၼ်းလိၵ်ႈထႆးၵႂႃႇၸွမ်းၵၼ် ၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵႂႃႇလၢႆးၵၢၼ်ႁဵၼ်းသွၼ်လိၵ်ႈထႆးႁဝ်းၶႃႈ ဝႆႉတီႈၼႆႈၵွၼ်ႇ ၼႆၶႃႈၼေႃႈ။ ပၢတ်ႈၼႃႈမႃး ႁဝ်းၶႃႈတေၵႂႃႇထႅင်ႈ တွၼ်ႈၽိုၵ်းလူင်မၼ်း ၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။